မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးပၢင်တိုၵ်း ၶိုတ်းတၼ်း ၼႂ်းဝၼ်းမိူဝ်ႈၼႆႉ လႄႈ တင်းၶၢဝ်ႇငၢဝ်း တီႈၼႂ်းမိူင်းႁူမ်ႈတုမ် ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈပီႈၼွင်ႉၼွင်ႉႁဝ်းၶဝ် ၵႂႃႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ယွၼ်းၽၢၵ်ႇပီႈၼွင်ႉႁဝ်းၶဝ် ၸွႆႈၶဝ်ႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇယူႇထုပ်ႉ ပွၼ်ႇသႂ် ၸွမ်းၼင်ႇဢၼ်ၶႃႈဢဝ်လိင်ႉမၼ်း မႃးၽၢၵ်ႇဝႆႉပၼ် တႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ သိုၵ်းဢူၺ်းလီ TNLA ႁူမ်ႈတင်း SSPP သိုပ်ႇလေႃႇတိုၵ်းသၢႆသိုၵ်း RCSS တီႈၼႂ်းဢိူင်ႇႁူးၵွတ်ႇ လႄႈ ပၢင်လႅင် ႁိမ်းႁူးသူၼ် ၼႂ်းဝၼ်းလဵဝ် သၢမ်ၶႅၵ်ႇ။ ဝၼ်းထီႉ 22 လိူၼ်ဢွၵ်ႇထူဝ်ႇပႃႇ ပီ 2021 မိူဝ်ႈၼႆႉ သိုၵ်းဢူၺ်းလီ ဢၼ်မီး TNLA ႁူမ်ႈတင်း SSPP ၶဝ် ႁႅၼ်းသိုၵ်းပဵၼ်လႆငႃးသေ ၶိုၼ်းလေႃႇတိုၵ်းသၢႆသိုၵ်း RCSS တီႈလွႆၵွင်းမူးသၢႆး လႄႈ ဝၢၼ်ႈပၢင်ႁုင်း ဢၼ်ပဵၼ်တပ်ႉႁူမ်ႇလူမ်ႈႁူးသူၼ် ဢိူင်ႇႁူးၵွတ်ႇ ၸႄႈဝဵင်းၵျွၵ်ႉမႄး ၸိူဝ်းၼႆႉ ႁၢဝ်ႈႁႅင်းဝႃႈၼႆ။ တႄႇၶၢဝ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း မွၵ်ႈ 4 မူင်းပၢႆ တေႃႇထိုင်ယၢမ်း 6 မူင်းၼၼ်ႉ ၵမ်းၼိုင်ႈ၊ ထိုင်မႃးၼႂ်းၶၢဝ်းယၢမ်း 7 မူင်း 50 ၼႃးထီး တေႃႇထိုင်ယၢမ်းၸမ်တဵင်ႈၼၼ်ႉ ၶိုၼ်းလေႃႇတိုၵ်းထႅင်ႈၵမ်းသွင်ၼႆယဝ်ႉ။ သိုပ်ႇသေၼႆႉယဝ်ႉ ထိုင်မႃးၼႂ်းၶၢဝ်းယၢမ်းဝၢႆးဝၼ်း 1 မူင်း 40 ၼႃးထီးၼႆႉၵေႃႈ သိုၵ်းဢူၺ်းလီ ၶိုၼ်းသိုပ်ႇလေႃႇတိုၵ်းသၢႆသိုၵ်း RCSS ထႅင်ႈ တီႈလွႆၸၼေႇ ဢိူင်ႇပၢင်လႅင် လႄႈ လွႆသွင်ငမ်း လႄႈ ပၢင်ႁုင်း ၵွင်းမူးသၢႆး ဢိူင်ႇႁူးၵွတ်ႇထႅင်ႈ။ တေႃႇထိုင်ၶၢဝ်းယၢမ်း 4 မူင်းၼႆႉၵေႃႈ သဵင်ၵွင်ႈသဵင်မၢၵ်ႇတိုၵ်ႉဢူၼ်ပၼ်းဝႆႉယူႇဝႃႈၼႆ။ ဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ ပီ 2021 မိူဝ်ႈဝႃးၼႆႉၵေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း မွၵ်ႈ 4 မူင်းပၢႆၼၼ်ႉ သိုၵ်းဢူၺ်းလီ TNLA ႁူမ်ႈတင်း SSPP ဢဝ်ႁႅင်းသိုၵ်းတင်းၼမ် ၸတ်းပဵၼ်လႆငႃးသေ ၶိုၼ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆး တပ်ႉႁူမ်ႇလူမ်ႈႁူးသူၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တီႈဝၢၼ်ႈပၢင်ႁုင်း လႄႈ တိၼ်လွႆသွင်ငမ်း ဢိူင်ႇႁူးၵွတ်ႇ ၸႄႈဝဵင်းၵျွၵ်ႉမႄး ႁၢဝ်ႈႁႅင်းတင်းဝၼ်းဝႃႈၼႆ။ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်း ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇတူၺ်းတူၺ်း ၶၢဝ်ႇငၢဝ်းတီႈၼွၵ်ႈမိူင်း။ တၢင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈ UNSC ၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ ဝၢႆးသေၵူဝ်းရီးယႃးႁွင်ႇ ဢွင်ႇမၢၼ်လွင်ႈၸၢမ်းယိုဝ်းမၢၵ်ႇမိတ်ႉသၢႆး။ ၶွင်ႇသီႇၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉ United Nations Security Council UNSC လႆႈၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ ၸွမ်းၼင်ႇၶေႃႈတုၵ်းယွၼ်း ဢမေႇရိၵၢၼ်ႇ ၾရင်ႇသဵတ်ႈ ဢင်းၵိတ်ႉ တွၼ်ႈတႃႇဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမိတ်ႉသၢႆး ဢၼ်ႁဵတ်းဢွၵ်ႇမႂ်ႇၼၼ်ႉ ဢွင်ႇမၢၼ်လီၼႆယဝ်ႉ။ မိူဝ်ႈဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2021 ဝၼ်းလိူၼ် 11 မူၼ်း ပီတႆး သွႆ 115 ၼီႈၼႆႉ UNSC တႄႇၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉၵႂႃႇ ဝၢႆးသေၵူဝ်းရီးယႃးႁွင်ႇ ပိုၼ်ၽၢဝ်ႇၼႄလွင်ႈဢွင်ႇမၢၼ် ဢၼ်လႆႈၸၢမ်းယိုဝ်းမၢၵ်ႇမိတ်ႉသၢႆးၼၼ်ႉၼႆယဝ်ႉ။ မိူဝ်ႈဢွၼ်တၢင်းၵေႃႈ ၸုမ်း UNSC ယၢမ်ႈလႆႈႁဵတ်းပၢင်ၵုမ်ၶိုၵ်ႉၶၵ်ႉမႃးယဝ်ႉ။ ဝၢႆးသေၵူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမိတ်ႉသၢႆး မိူဝ်ႈဝၼ်းထီႉ 15 လႄႈ ဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2021 ၼၼ်ႉ တီႈၼႂ်းပၢင်ၵုမ်ၵေႃႈ ဢမ်ႇပႆႇလႆႈၶေႃႈတူၵ်းလူင်းသင် ၸွမ်းလူၺ်ႈမီးတၢင်းႁၼ်ထိုင် ၼႂ်းၵႄႈၵၢင်မိူင်းဝၼ်းတူၵ်း ၶႄႇလႄႈရတ်ႉသျႃး ဢမ်ႇမိူၼ်ၵၼ်ၼႆယဝ်ႉ။ မိူဝ်ႈဝၼ်းထီႉ 19 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 14 ၶမ်ႈ ပီတႆး သွႆ 115 ၼီႈ ၵူဝ်းရီးယႃးႁွင်ႇ လႆႈၸၢမ်းယိုဝ်းမၢၵ်ႇမိတ်ႉသၢႆး ဢၼ်ဢွၵ်ႇမႂ်ႇ တႃႇမႃးၸႂ်ႉၵိုၵ်းၸွမ်းႁိူဝ်းလမ်ၼမ်ႉၼႆလႄႈ လႆႈပဵၼ်ဢၼ်ဢွင်ႇမၢၼ်ၵႂႃႇယူႇယဝ်ႉ။ လွင်ႈဢွင်ႇမၢၼ်ပွၵ်ႈၼႆႉ ၸွႆႈထႅမ်ဢဵၼ်ႁႅင်းသိုၵ်းတႂ်ႈၼမ်ႉ ၵူဝ်းရီးယႃးႁွင်ႇ မီးလွင်ႈၵႅၼ်ႇၶႅင်မႃးထႅင်ႈလႄႈ ႁဵတ်းႁႂ်ႈၵူဝ်းရီးယႃးႁွင်ႇ ၵဵပ်းသိမ်းဝႆႉမၢၵ်ႇမိတ်ႉသၢႆး ၼႂ်းႁိူဝ်းလမ်ၼမ်ႉ ၼမ်ၶိုၼ်ႈမႃးထႅင်ႈၼႆယူႇ။ ဢၼ်ၵူဝ်းရီးယႃးႁွင်ႇ လႆႈၸၢမ်းမၢၵ်ႇမိတ်ႉသၢႆး ပွၵ်ႈၵမ်းၼႆႉ ပဵၼ်ပွၵ်ႈၵမ်းႁႃႈ တႄႇဢဝ်လိူၼ်သႅပ်ႇထႅမ်ႇပႃႇ 2021 ပူၼ်ႉမႃးၼၼ်ႉၼႆယဝ်ႉ။ လွင်ႈႁဵတ်းသၢင်ႈၵူဝ်းရီးယႃးႁွင်ႇၼႆႉ တွၼ်ႈတႃႇထႅင်ႈႁႅင်းမိပ်ႇငႅၼ်းၸူးဢမေႇရိၵၢၼ်ႇ လႄႈ ၵူဝ်းရီးယႃးၸၢၼ်း ႁႂ်ႈၵိုတ်းယိုတ်းလွင်ႈတေပဵၼ်ၽူႈၶဵၼ် တေႃႇၵူဝ်းရီးယႃးႁွင်ႇ မိူၼ်ၼင်ႇၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ် ၼႂ်းၵႄႈၵၢင်ၵူဝ်းရီးယႃးၸၢၼ်း လႄႈ ဢမေႇရိၵၢၼ်ႇ ဢိၵ်ႇတင်းလွင်ႈၸႂ်ႉလွၵ်းလၢႆး ပၼ်တၢမ်ႇလုမ်ႈၾႃႉ ၼိူဝ်ၵူဝ်းရီးယႃးႁွင်ႇၼၼ်ႉၼႆယဝ်ႉ။ တီႈမိူင်းၶျၢင်း ႁၢင်ႈႁႅၼ်းပၼ်တီႈယူႇသဝ်း ၵူၼ်းပၢႆႈၽေး IDP။ ယွၼ်ႉပၢင်တိုၵ်းမိူင်းၶျၢင်းပွတ်းႁွင်ႇသေ ႁဵတ်းႁႂ်ႈၵူၼ်းမိူင်းၼပ်ႉဢူဝ်ႇႁဵင် လႆႈပၢႆႈၽေးသိုၵ်းလႄႈ မိူဝ်ႈလဵဝ် တႃႇၵူၼ်းၸိူဝ်းပၢႆႈၽေးသိုၵ်းၼၼ်ႉၵေႃႈ လႆႈႁၢင်ႈႁႅၼ်းတီႈယူႇပၼ်ယူႇဝႃႈၼႆ။ ဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2021 တီႈၼိူဝ်သဵၼ်ႈတၢင်းၽလၢၼ်း လႄႈ ႁႃးၶႃး ၼႂ်းမိူင်းၶျၢင်းပွတ်းႁွင်ႇၼၼ်ႉ တပ်ႉသိုၵ်းမၢၼ်ႈလႄႈ တပ်ႉႁူမ်ႇလူမ်ႈၵူၼ်းပိုၼ်ႉတီႈ ပဵၼ်ပၢင်တိုၵ်းၵၼ်ယဝ်ႉ။ ၵူၼ်းပိုၼ်ႉတီႈလႆႈဢွၼ်ၵၼ်ဢွၵ်ႇပၢႆႈၼပ်ႉႁူဝ်ႁဵင်မၼ်း။ ၵွပ်ႈၼၼ် ၼင်ႇႁိုဝ်ၵူၼ်းပၢႆႈၽေးၸိူဝ်းၼႆႉ တေမီးတီႈယူႇၼၼ်ႉ ႁၢင်ႈႁႅၼ်းတႃႇတေပိုတ်ႇၽုၺ်ႇပၼ်တီႈလိုဝ်ႈသဝ်းၵူၼ်းပၢႆႈၽေး IDP ဝႃႈၼႆ။ တႄႇဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇမႃးၼႆႉ တပ်ႉသိုၵ်းမၢၼ်ႈဢဝ်တင်းလူတ်ႉၵႃး ဝဵင်းၵလေး မိူဝ်ႈမိူင်းၶျၢင်းၼၼ်ႉ ၶိုၼ်ႈမႃးလႄႈ တၢင်းတီႈၼိူဝ်သဵၼ်ႈတၢင်းၽလၢၼ်း လႄႈ ႁႃးၶႃးၸိူဝ်းၼႆႉ တပ်ႉသိုၵ်းမၢၼ်ႈ တင်းၽၢႆႇတပ်ႉသိုၵ်းႁူမ်ႇလူမ်ႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၵူၼ်းပိုၼ်ႉတီႈ လႆႈပဵၼ်ပၢင်တိုၵ်းၵၼ်ဝႃႈၼႆ။ ၵူၼ်းၸွႆႈထႅမ်ၵူၼ်းပၢႆႈၽေး တီႈဝဵင်းၽလၢၼ်းၵေႃႉၼိုင်ႈလၢတ်ႈဝႃႈ မိူဝ်ႈဝၼ်းထီႉ 19 လိူၼ်ဢွၵ်ႇထူဝ်ႇပႃႇ ပီ 2021 ပဵၼ်ပၢင်တိုၵ်းၵၼ်သေ ယွၼ်ႉတပ်ႉသိုၵ်းမၢၼ်ႈဢဝ်ၶိူင်ႈလူင်ယိုဝ်းသႂ်ႇလႄႈ ဝၢၼ်ႈၸိူဝ်းဢၼ်မီးယူႇတီႈႁိမ်းပဵၼ်ပၢင်တိုၵ်း မိူၼ်ၼင်ႇ ဝၢၼ်ႈတႃးယႂႃႇ၊ တလၢၼ်ႇၸႃႇယႂႃႇ၊ ယႅတ်ႉထရူဝ်ႇယႂႃႇ၊ ဝၢၼ်ႈဢၼ်ယူႇၼိူဝ်သဵၼ်ႈတၢင်းၵႂႃႇၸူး ႁဵၵ်ႈလႄႇယႂႃႇ ၸိူဝ်းၼႆႉ ၵူၼ်းတင်းဝၢၼ်ႈလႆႈဢွၼ်ၵၼ်ဢွၵ်ႇပၢႆႈယူႇဝႃႈၼႆ။ ၽူႈမီးပုၼ်ႈၽွၼ်းတႃႇတေပိုတ်ႇၽုၺ်ႇပၼ်တီႈယူႇသဝ်းၵူၼ်းပၢႆႈၽေးလၢတ်ႈၼႄဝႃႈ ဝၢၼ်ႈဢၼ်မီးယူႇၼိူဝ်သဵၼ်ႈတၢင်းလူင်သီႇဝၢၼ်ႈၸိူဝ်းၼႆႉ လႆႈၶၢဝ်ႇဢေႃႈ။ ၵူၼ်းဝၢၼ်ႈတင်းသီႇဝၢၼ်ႈ လႆႈဢွၼ်ၵၼ်ဢွၵ်ႇပၢႆႈမူတ်း လႆႈပၢႆႈယူႇတီႈၼႂ်းထိူၼ်ႇ လႆႈဢဝ်ၽႃႈယၢင်မုင်းသေယူႇဝႆႉဢေႃႈ။ ပေႃးၶဝ်လႆႈယူႇဝႆႉၸိူင်ႉၼႆ ၵူဝ်ထုၵ်ႇထၢင်ႇထိူမ်ဝႃႈပဵၼ်ၸုမ်း PDF ၼႆသေ ၵူဝ်ၶဝ်ပဵၼ်ၵႂႃႇသေၸိူဝ်ႉသေလွင်ႈ ဝူၼ်ႉဝႃႈၼၼ်သေ ပဵၼ်ဢၼ်မႆႈၸႂ်ယူႇဢေႃႈ။ ၵူၼ်းပၢႆႈၽေးတႄႉ တေမီးယူႇမွၵ်ႈ 3500 ပၢႆဝႃႈၼႆ။ တပ်ႉသိုၵ်းမၢၼ်ႈဢၼ်မီးယူႇဝႆႉမိူဝ်ႈလဵဝ် တီႈၽလၢၼ်း ဝဵင်းလူင်ႁႃးၶႃး မိူဝ်ႈဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2021 ယၢမ်းဝၢႆးဝၼ်းၼၼ်ႉ ၽႅဝ်မႃးတီႈၼႂ်းၵႄႈၵၢင်သဵၼ်ႈတၢင်းၽလၢၼ်း လႄႈ ႁႃးၶႃး ႁိူၼ်းၵူၼ်းဝၢၼ်ႈ 10 လင်ပၢႆ ထုၵ်ႇၺႃးဢဝ်ၾႆးၸုတ်ႇၽဝ် ပႃးတင်းဝတ်ႉၵျွင်းမုၼ်ၸဝ်ႈ ထုၵ်ႇယႃႉလႅဝ်ၸိူဝ်းဢၼ်မီးယူႇတီႈၼိူဝ်သဵၼ်ႈတၢင်းဝဵင်းၽလၢၼ်း လႄႈ ႁႃးၶႃး ၽၢႆႇၼိူဝ်ဝၢၼ်ႈမႂ်ႇ ထၢၼ်ႇတလၢၼ်ႇ ၵူၼ်းမိူင်းၵေႃႈလႆႈဢွၼ်ၵၼ်ဢွၵ်ႇပၢႆႈတင်းၼမ်ဝႃႈၼႆ။ တီႈမိူင်းၼီႇပေႃး ၾူၼ်တူၵ်းႁၢဝ်ႈႁႅင်း လိၼ်ၵူၼ်ႇ မီးၵူၼ်းလူႉတၢႆ ဢမ်ႇယွမ်း 43 ၵေႃႉ။ တီႈမိူင်းၼီႇပေႃး ၾူၼ်ၵိုင်ႉၵၢင်ႉတူၵ်းႁႅင်း ထပ်းၵၼ်ႁိုင် 3 ဝၼ်းလႄႈ လိၼ်ယွတ်ႇၼမ်ႉလွႆ လုၵ်ႉၼွင်းလႄႈ မီးၵူၼ်းလူႉတၢႆ ဢမ်ႇယွမ်း 43 ၵေႃႉဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2021 ၽူႈမီးပုၼ်ႈၽွၼ်းၽၢႆႇပလိၵ်ႈလၢတ်ႈဝႃႈ ၵူၼ်းၵမ်ႈၽွင်ႈဢၼ်ႁၢႆဝႆႉၵေႃႈ မီးယူႇ 30 ၵေႃႉဝႃႈၼႆ။ ၸဝ်ႈၼႃႈတီႈပလိၵ်ႈ သၼ်ႇတၢၼ်ႇၶၢၼ်ႇဝႃႈ ၵူၼ်းဢၼ်လႆႈတၢင်းၸဵပ်းဝၢတ်ႇၵေႃႈ တေမီးယူႇမွၵ်ႈ 20 ၵေႃႉပၢႆ။ ၵူၼ်းၸိူဝ်းၼႆႉ လႆႈသူင်ႇယတ်းယႃတူဝ် တီႈႁူင်းယႃၼႂ်းမိူင်းဝႆႉယူႇဝႃႈၼႆ။ ဝၢၼ်ႈၵွင်းမူး ဢၼ်မီးၽၢႆႇလင်ဝဵင်းလူင်ၶတ်ႉတမၢၼ်ႇတု ယၢၼ်ၵႆၵၼ်မွၵ်ႈ 220 လၵ်းပၢႆၼၼ်ႉ မီးၵူၼ်းဢၼ်ပၢႆႈၽေးၼမ်ႉယူႇမွၵ်ႈ 60 ပၢႆ ဢမ်ႇၸၢင်ႈဢွၵ်ႇၵႂႃႇတၢင်းလႂ် ၶမ်ဝႆႉယူႇ။ တႃႇတေၶဝ်ႈၸွႆႈၽႅဝ်တီႈၼၼ်ႉၵေႃႈ ၶတ်းၸႂ်ယူႇသေတႃႉ ၵွပ်ႈၽူႈဝႃႈ ၾူၼ်သိုပ်ႇတူၵ်းႁႅင်း ဢမ်ႇထၢတ်ႇလႄႈ ဢမ်ႇပႆႇၸၢင်ႈၶဝ်ႈၵႂႃႇၸွႆႈလႆႈဝႃႈၼႆ။ ၸဵမ်မိူဝ်ႈဝႃးယဝ်ႉၵေႃႈ ၾိင်ႈၾႃႉယႃႇသီႇဢမ်ႇလီ ၾူၼ်ၵေႃႈတူၵ်းႁႅင်း ဢမ်ႇထၢတ်ႇဢမ်ႇဝၢႆး ၸုမ်းၽၢႆႇၸွႆႈထႅမ်ၶဝ်ႈၼမ်ႉတၢင်းၵိၼ် တႃႇတေၶဝ်ႈၽႅဝ်တီႈၼႂ်းဝၢၼ်ႈၼၼ်ႉၵေႃႈ ပႆႇၶဝ်ႈၽႅဝ်။ မိူဝ်ႈၼႆႉၵေႃႈ တိုၵ်ႉသိုပ်ႇၶတ်းၸႂ်ထႅင်ႈယူႇၼႆ ၸဝ်ႈၼႃႈတီႈပလိၵ်ႈၶုၼ်ဝႃႇ လၢတ်ႈၵႂႃႇတီႈႁွင်ႈၵၢၼ်ၶၢဝ်ႇ ရွႆႇတႃႇဝႃႈၼႆ။ မႄႈၼမ်ႉထူမ်ႈၼွင်းလႄႈ ၶူဝ်သဵၼ်ႈတၢင်းႁိူၼ်းၸိူဝ်းၼႆႉ ထုၵ်ႇၼမ်ႉထူမ်ႈၵႂႃႇၸွမ်းမူတ်း။ ၾၢင်ႁၢင်ႈလွၵ်းၼႃး ဢၼ်ထုၵ်ႇၼမ်ႉထူမ်ႈၸိူဝ်းၼႆႉၵေႃႈ ၼႄဝႆႉယူႇဝႃႈၼႆ။ တီႈမိူင်းၼီႇပေႃးၼႆႉ ၵူႈပီပီ ၵၢင်လိူၼ်ၸူႇလၢႆႇ တေႃႇထိုင်သႅပ်ႇထႅမ်ႇပႃႇ ၾူၼ်တူၵ်းၼမ်ႉၼွင်းလိၼ်ယွတ်ႇ ဝႃႇၸိူဝ်းၼႆႉ ၵႆႉပဵၼ်ယူႇ။ လိူဝ်ၼၼ်ႉၵေႃႈ သိုပ်ႇၵႂႃႇၼႃႈၼႆႉ ၾူၼ်တေၸၢင်ႈတူၵ်းၼမ်ထႅင်ႈယူႇဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်း တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ယူႇထုပ်ႉႁဝ်းၶႃႈ သီလိူင်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။